မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈယူႇထုပ်ႉ သီလိူၼ်မူၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉ ဝၼ်းထီႉ 20 လိူၼ်ၸၼ်ႇၼဝႃႇရီႇ ပီ 2022 ၼႂ်းတွၼ်ႈၵၢၼ်ၶၢဝ်ႇငၢဝ်း ၶိုတ်းတၼ်း ငဝ်းလၢႆးတူဝ်မိူင်းႁဝ်းၶဝ် ဝၼ်းမိူဝ်ႈၼႆႉတႄႉၵေႃႈ ၶႃႈတေဢဝ်တင်းၶၢဝ်ႇငၢဝ်း ငဝ်းလၢႆးၼႂ်းမိူင်း လႄႈ တင်းၼွၵ်ႈမိူင်း လၢႆလၢႆႁူဝ်ၶေႃႈၶၢဝ်ႇသေ တေမႃးသိုပ်ႇလၢတ်ႈၼႄပၼ်ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ ဢေႃႈၶႃႈ ဢွၼ်တၢင်းသုတ်းၼႆႉတႄႉၵေႃႈ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်း ၶၢဝ်ႇငၢဝ်းဢၼ်မီးႁူဝ်ၶေႃႈၸိုဝ်ႈဝႃႈ သိုၵ်းမၢၼ်ႈလႄႈ သိုၵ်းပွင်းၸူႉ တင်ႈၵဵတ်ႉၵူတ်ႇၸႅတ်ႈၵူၼ်းမိူင်း ၼႂ်းၸႄႈဝဵင်းမိူင်းၵိုင်။ သိုၵ်းမၢၼ်ႈလႄႈ သိုၵ်းပွင်းၸူႉၶဝ် တင်ႈၵဵတ်ႉလၢၼ်ႇၵူတ်ႇထတ်းၵူၼ်းမိူင်းၵႂႃႇမႃး ၼႂ်းၸႄႈဝဵင်းမိူင်းၵိုင် လၢႆလၢႆတီႈသေ ႁဵတ်းႁႂ်ႈၵူၼ်းမိူင်းထူပ်းတၢင်းယၢပ်ႇၽိုတ်ႇလွင်ႈၵႂႃႇမႃးပႆ ဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉသေ ၵူၼ်းမိူင်းၼႂ်းပိုၼ်ႉတီႈလၢတ်ႈၼႄဝႃႈ မိူဝ်ႈဝၼ်းထီႉ 18 လိူၼ်ၸၼ်ႇၼဝႃႇရီႇ ပီ 2022 ၼၼ်ႉ သိုၵ်းပွင်းၸူႉၶဝ် တႄႇၸႃႉတင်ႈၵဵတ်ႉလၢၼ်ႇတီႈၵၢတ်ႇၽူၺ်း။ ပေႃးထၢမ်ၵူၼ်းလူင်ၶဝ်တႄႉဝႃႈ တႃႇလွင်ႈႁူမ်ႇလူမ်ႈၼႆတိၵ်းတိၵ်းယဝ်ႉ။ ၶဝ်ၸႅတ်ႈပေႃႈမႄႈၵူၼ်းမိူင်းၵႂႃႇမႃးၼိူဝ်သဵၼ်ႈတၢင်း ၶဝ်ပႂ်ႉႁိမ်းႁူဝ်ဝၢၼ်ႈၵၢတ်ႇၽူၺ်းၶႃႈဢေႃႈ ဝႃႈၼႆ။ မိူဝ်ႈႁဝ်းလုၵ်ႉတီႈဝၢၼ်ႈၵၢတ်ႇၽူၺ်းသေ ၵႂႃႇၸိူဝ်းၼၼ်ႉတႄႉ ဢမ်ႇထၢမ်ၶႃႈ။ ၵူၺ်းပီႈၶဝ်တေၶျေႃႉၸိူၵ်ႈ ဢၼ်ၶဝ်ႁႄႉဝႆႉၼၼ်ႉသေ ပၼ်ဢွၵ်ႇၵႂႃႇၸိူင်ႉၼၼ်ၵူၺ်း။ ပေႃးလုၵ်ႉတီႈၵၢတ်ႇဝဵင်းသေ ပွၵ်ႈမႃးၶိုၼ်းတႄႉ ၶဝ်တေထၢမ်ၵႂႃႇလႂ်မႃးၸိူင်ႉၼၼ် ၶဝ်ၵေႃႈၶိုၼ်းၸႂ်ႉၵိုတ်းလူတ်ႉသေ ၶဝ်တေၸႅတ်ႈၼႂ်းတူႈပွၵ်ႉၶွင်လူတ်ႉၸိူဝ်းၼၼ်ႉဢေႃႈ။ ၼႂ်းထူင်ပႃးႁဝ်း ၼႂ်းထူင်ႁဝ်း ၼႂ်းသိူဝ်ႈႁဝ်းၸိူဝ်းၼၼ်ႉတႄႉၵေႃႈ ၶဝ်ဢမ်ႇၸႅတ်ႈၼင်ႇၵဝ်ႇၶႃႈ။ ဢထိၵမၼ်းတႄႉ ၶဝ်တေၸႅတ်ႈၼႂ်းတူႈပွၵ်ႉလူတ်ႉ ႁဵတ်းၼၼ်ၵမ်းလဵဝ်ၶႃႈ ဝႃႈၼႆ။ တီႈၼႂ်းၸႄႈဝဵင်းမိူင်းၵိုင်ၼႆႉ မိူဝ်ႈဝၼ်းထီႉ 16 လိူၼ်ၸၼ်ႇၼဝႃႇရီႇ ပီ 2022 ပူၼ်ႉမႃးတေႃႇထိုင်မိူဝ်ႈၼႆႉၵေႃႈ သိုၵ်းမၢၼ်ႈတႄႇတင်ႈၵဵတ်ႉမႂ်ႇထႅင်ႈတီႈ တၢင်းၼႃႈဝတ်ႉၵျွင်းဢွင်ႇမင်ႇၵလႃႇ လွႆလႅင် တီႈတႂ်ႈမႆႉႁုင်းတီႈၼိုင်ႈ လႄႈ ထႅင်ႈတီႈလွႆမေႃႇ တၢင်းၶိုၼ်ႈၵၢတ်ႇၽူၺ်းတီႈၼိုင်ႈ ယဝ်ႉၵေႃႈ ၼႂ်းပွၵ်ႉ 6 မိူင်းၵိုင် သွင်တီႈသေ ၵူတ်ႇထတ်းၵူၼ်းၵႂႃႇမႃး ႁၢဝ်ႈႁႅင်းလိူဝ် ဝႃႈၼႆ။ သိုပ်ႇသေၼႆႉသမ်ႉ ႁဝ်းဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းႁူဝ်ၶေႃႈၶၢဝ်ႇ ၾႆးမႆႈၵႃးတၢင်ႇၶူၺ်လိၼ် လႄႈ မီးၵူၼ်းမၢတ်ႇၸဵပ်းၼိုင်ႈၵေႃႉ တီႈမေႃႇသႅင်ၽႃၵၼ်ႉ။ မိူဝ်ႈဝၼ်းထီႉ 19 လိူၼ်ၸၼ်ႇၼဝႃႇရီႇ ပီ 2022 လိူၼ်ၵမ်လွင်ႈ 3 ၶမ်ႈ ပီတႆးသွႆ 116 ၼီႈ ယၢမ်းၵၢင်ၶိုၼ်း 9 မူင်းၼၼ်ႉ ၾႆးမႆႈၵႃးတၢင်ႇၶူၺ်လိၼ်လမ်းၼိုင်ႈ တီႈမေႃႇသႅင်ၶဵဝ် ၶွမ်ႇပၼီႇၵျွၵ်ႉသဵင်းတိတ်ႉယွတ်ႈ ဢၼ်မီးႁိမ်းဝၢၼ်ႈမၢၵ်ႇၼႃႉ ၸႄႈဝဵင်းၽႃၵၼ်ႉ မိူင်းၶၢင် လႄႈ မီးၵူၼ်းမၢတ်ႇၸဵပ်းၼိုင်ႈၵေႃႉၼႆယဝ်ႉ။ ၵူၼ်းမိူင်းၼႂ်းပိုၼ်ႉတီႈလၢတ်ႈၼႄတီႈသိုဝ်ႇၶၢဝ်ႇဝႃႈ မီးၵႃးတၢင်ႇၶူၺ်လိၼ်လမ်းၼိုင်ႈ ၽွင်းတိုၵ်ႉဢၢင်ႈၵႂႃႇထွၵ်ႇၶူၺ်လိၼ်ၼၼ်ႉ ပဵၼ်ၽေးၵိုင်ႉၵၢင်ႉတူၵ်းလူင်းၽင်ႇႁိုၵ်း ဢၼ်မီးတၢင်းသုင် 80 ထတ်းၼၼ်ႉၵႂႃႇသေ ၾႆးၸင်ႇလုၵ်ႉမႆႈ ဝႃႈၼႆ။ ၵူၼ်းၶုတ်းသႅင်ဢၼ်ၵႂႃႇၸွႆႈထႅမ်လွင်ႈၾႆးမႆႈၵႃးတၢင်ႇၶူၺ်လိၼ်ၼၼ်ႉ လၢတ်ႈၼႄဝႃႈ ယွၼ်ႉၾႆးမႆႈသေ ၵူၼ်းႁေႃႈၵႃးလႆႈတၢင်းမၢတ်ႇၸဵပ်းႁၢဝ်ႈႁႅင်းဝႆႉ ဝႃႈၼႆ။ ၵႃးလမ်းၼၼ်ႉ ၵိုင်ႉၵၢင်ႉတူၵ်းလူင်းၽင်ႇႁိုၵ်းၵႂႃႇသေ ၾႆးလုၵ်ႉမႆႈ ၵူၼ်းႁေႃႈၵႃးၵေႃႈ ထုၵ်ႇၾႆးမႆႈ လႆႈတၢင်းမၢတ်ႇၸဵပ်းႁၢဝ်ႈႁႅင်းဝႆႉၶႃႈဢေႃႈ။ လႆႈဢဝ်တူဝ်သူင်ႇယူတ်းယႃဝႆႉတီႈႁူင်းယႃယဝ်ႉၶႃႈ။ ၸင်ႇလွတ်ႈသၢႆၸႂ်ႁိုဝ်ၼႆၼၼ်ႉ ႁဝ်းၶႃႈၵေႃႈ ဢမ်ႇပႆႇလႆႈႁပ်ႉႁူႉၸွမ်း ဝႃႈၼႆ။ တီႈႁိမ်းဢွင်ႈတီႈၾႆးမႆႈၵႃးတၢင်ႇၶူၺ်လိၼ်ၼၼ်ႉၵူၺ်းၼင်ႇၵဝ်ႇ မိူဝ်ႈဝၼ်းထီႉ 18 လိူၼ်ၸၼ်ႇၼဝႃႇရီႇ ပီ 2021 ယၢမ်းၵၢင်ၶမ်ႈၼၼ်ႉ ၶူၺ်လိၼ်ၵူၼ်ႇပင်းလႄႈ ၵူၼ်းၶုတ်းသႅင်သွင်ၵေႃႉ ဢိၵ်ႇတင်းၵူၼ်းသိုၵ်း KIA ၼိုင်ႈၵေႃႉ လူႉသဵင်ႈတၢႆၼႆယဝ်ႉ။ တီႈဝဵင်းၽႃၵၼ်ႉၼႆႉ ၵူၼ်းလၵ်ႉၶုတ်းသႅင်ၶဝ် ၸႂ်ႉၶိူင်ႈၸၢၵ်ႈတင်းၼမ်သေၶုတ်းသႅင်။ ၵၢၼ်ငၢၼ်းၸိူဝ်းၼၼ်ႉတင်းမူတ်းၵေႃႈ ပဵၼ်ၶွင်ႇသီႇသိုၵ်းမၢၼ်ႈပၼ်ၶႂၢင်ႉႁဵတ်းၼႆယဝ်ႉ။ မိူဝ်ႈဝၼ်းထီႉ 22 လိူၼ်တီႇသႅမ်ႇပႃႇ ပီ 2021 ပူၼ်ႉမႃးၼၼ်ႉၵေႃႈ ၵႃးလိၼ်မေႃႇသႅင်ၶဵဝ်ၵဝ်ႇ ႁိမ်းဝၢၼ်ႈမေႃႇသီႇၸႃႇ ၸႄႈဝဵင်းၽႃၵၼ်ႉ ၵူၼ်ႇပင်းလႄႈ မီးၵူၼ်းလူႉသဵင်ႈတၢႆတင်းၼမ်မိူၼ်ၵၼ် ဝႃႈၼႆ။ UNOCHA ဝႃႈ ၵူၼ်းပၢႆႈၽေးၼႂ်းမိူင်းႁူမ်ႈတုမ် မီးမွၵ်ႈ 380,000 ၵေႃႉ။ မိူဝ်ႈဝႃး ဝၼ်းထီႉ 19 လိူၼ်ၸၼ်ႇၼဝႃႇရီႇ ပီ 2022 လိူၼ်ၵမ်လွင်ႈ 3 ၶမ်ႈ ပီတႆးသွႆ 116 ၼီႈ ၸုမ်းႁၼ်ထိုင်ၸွႆႈထႅမ်ၵူၼ်းၼင်ႇၵၼ် ၸၢတ်ႈၸိုင်ႈလုမ်ႈၾႃႉ UNOCHA ပိုၼ်ၽၢဝ်ႇဝႆႉဝႃႈ ဝၢႆးသေသိုၵ်းမၢၼ်ႈယိုတ်းဢမ်ႇၼၢတ်ႈ ၼႂ်းၶၢဝ်းတၢင်းၸမ် 1 ပီ ႁူဝ်ၼပ်ႉၵူၼ်းပၢႆႈၽေးၼႂ်းမိူင်းႁူမ်ႈတုမ် တေႃႇထိုင်ဝၼ်းထီႉ 10 လိူၼ်ၸၼ်ႇၼဝႃႇရီႇ ပီ 2022 ၼႆႉ တင်းမူတ်းမီးၵႂႃႇယဝ်ႉမွၵ်ႈ 380,000 ၵေႃႉ ဝႃႈၼႆ။ ၵူၼ်းပၢႆႈၽေးၵမ်ႈၼမ် တေပဵၼ်တၢင်းပွတ်းတွၼ်ႈမိူင်းႁူမ်ႈတုမ် ၸဵင်ႇၸၢၼ်းဝၼ်းဢွၵ်ႇ မိူၼ်ၼင်ႇ မိူင်းယၢင်းလႄႈ မိူင်းယၢင်းလႅင်သေ မီးႁူဝ်ၼပ်ႉၵူၼ်း 200,400 ၵေႃႉ 53%။ မိူင်းႁူမ်ႈတုမ်ပွတ်းတွၼ်ႈ ၸဵင်ႇႁွင်ႇဝၼ်းတူၵ်း မိူၼ်ၼင်ႇ မိူင်းၶႅင် မိူင်းရၶႅင်ႇ မီး 157,500 ၵေႃႉ 41% ဝႃႈၼႆယဝ်ႉ။ ၼႂ်းၵႃႈႁူဝ်ၼပ်ႉၵူၼ်းပၢႆႈၽေးၼၼ်ႉ တႃႇ 2800 လႆႈယူႇသဝ်းၸွမ်းဢွင်ႈတီႈပၢႆႈၽေး ၼႂ်းမိူင်းထႆးၼႆယဝ်ႉ။ တေႃႇထိုင်ယၢမ်းလဵဝ်ၵေႃႈ ပၢင်တိုၵ်းၼႂ်းၵႄႈၵၢင်တပ်ႉသိုၵ်းမၢၼ်ႈယိုတ်းဢမ်ႇၼၢတ်ႈလႄႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ႁူမ်ႈပႃးၸုမ်းၵႅတ်ႇၶႄၵူၼ်းမိူင်း PDF ယင်းတိုၵ်ႉသိုပ်ႇပဵၼ်ယူႇၵူႈပိုၼ်ႉတီႈ။ ဢၼ်လွင်ႈယႂ်ႇတႄႉ ၼႂ်းမိူင်းယၢင်းလႄႈ မိူင်းယၢင်းလႅင်ၸိူဝ်းၼႆႉသေ ၽၢႆႇသိုၵ်းမၢၼ်ႈမီးလွင်ႈဢဝ်မၢၵ်ႇလူင် ႁိူဝ်းမိၼ်ၸိူဝ်းၼႆႉ ပိုတ်းယိုဝ်းၸွႆႈၼႂ်းပၢင်တိုၵ်းဝႃႈၼႆ။ မိူဝ်ႈဝၼ်းထီႉ 13 လိူၼ်ၸၼ်ႇဝႃႇရီႇ ပီ 2022 ပူၼ်ႉမႃးၼႆႉၵေႃႈ ၵူၼ်းမိူင်းဝဵင်းလွႆၵေႃႇ မိူင်းယၢင်းလႅင် ႁူဝ်ၼပ်ႉၵူၼ်းမွၵ်ႈၼိုင်ႈၶိုင်ႈၼႆႉ လႆႈပၢႆႈၽေးယူႇၸွမ်း ဝတ်ႉၵျွင်း ၵျွင်းၶရိတ်ႉသတၢၼ်ႇ ၵမ်ႈၽွင်ႈလႆႈပၢႆႈၽေးၵႂႃႇၸွမ်းၼႂ်းပႃႇထိူၼ်ႇၼႆယဝ်ႉ။ ၼႂ်းၼၼ်ႉ ၵမ်ႈၽွင်ႈမွၵ်ႈ 5000 ပၢႆ ထိုင်တီႈလႆႈၶိုၼ်းပၢႆႈၽေးၶဝ်ႈၵႂႃႇတၢင်းဝဵင်းလူင်တူၼ်ႈတီး မိူင်းတႆးပွတ်းၸၢၼ်း၊ ထႅင်ႈ 1000 ပၢႆသမ်ႉ ပၢႆႈၶဝ်ႈၵႂႃႇတၢင်းၼႂ်းၸႄႈတွၼ်ႈမႄႈႁွင်ႈသွၼ် မိူင်းထႆးဝႃႈၼႆ။ မိူၼ်ၼင်ႇၼၼ် တၢင်းမိူင်းယၢင်းၼႆႉၵေႃႈ တႄႇဢဝ်ၵၢင်ပီ 2021 ၼႆႉမႃး ႁူဝ်ၼပ်ႉၵူၼ်းမိူင်းယၢင်းတႃႇ 20000 ပၢႆ လႆႈပႅတ်ႈႁိူၼ်းပႅတ်ႈယေးသေ ၶၢႆႉတီႈယူႇပၢႆႈၽေးဝႆႉတင်းၼမ်။ ၵမ်ႈၽွင်ႈယူႇသဝ်းၸွမ်းၼႂ်းထိူၼ်ႇ ထိုင် 7 လိူၼ်ပၢႆယဝ်ႉသေတႃႉ ပႆႇၸၢင်ႈပွၵ်ႈၶိုၼ်းႁိူၼ်းယေးၼႆယဝ်ႉ။ ၼႂ်းၵႄႈၵၢင်ႁူဝ်ၼပ်ႉၵူၼ်းပၢႆႈၽေး ၼႂ်းမိူင်းႁူမ်ႈတုမ် ၼမ်တိူဝ်းယႂ်ႇၶိုၼ်ႈမႃးယူႇၵူႈဝၼ်းဝၼ်းၼႆႉ ယွၼ်ႉမီးလွင်ႈယၢပ်ႇၽိုတ်ႇ ၼႂ်းၵၢၼ်ဢွၵ်ႇၶၢဝ်းတၢင်းၵႂႃႇပၼ်တၢင်းၸွႆႈထႅမ်သိုၵ်းမၢၼ်ႈၶဝ် ၵူတ်ႇထတ်းလွင်ႈၵႂႃႇမႃးႁၢဝ်ႈႁႅင်းၸိူဝ်းၼႆႉသေ ႁဵတ်းႁႂ်ႈၵၢၼ်ၸွႆႈထႅမ်ၼႂ်းၸၢတ်ႈၸိုင်ႈလုမ်ႈၾႃႉ တႃႇၵႂႃႇပၼ်ၵူၼ်းပၢႆႈၽေးၼႂ်းမိူင်းႁူမ်ႈတုမ်ၼၼ်ႉ လႆႈၸႂ်ႉၶၢဝ်းယၢမ်းႁိုင်ဝႆႉယူႇဝႃႈၼႆ။ ၼင်ႇႁိုဝ်ပေႃးတေၸွႆႈထႅမ်တဵမ်တဵမ်ထူၼ်ႈထူၼ်ႈၼၼ်ႉ ယူႇတီႈ UNOCHA ယွၼ်းတၢင်းၸွႆႈထႅမ်ဝႆႉတီႈၵူႈမိူင်းမိူင်းၼႂ်းလုမ်ႈၾႃႉလႄႈ တိုၵ်ႉၶတ်းၸႂ်ႁူမ်ႈမိုဝ်းၵၼ်တင်းၵူၼ်းၼႂ်းပိုၼ်ႉတီႈ ၸုမ်းၵဵဝ်ႇၶွင်ႈသေ သိုပ်ႇႁဵတ်းသၢင်ႈၵႂႃႇ တႃႇႁွတ်ႈထိုင်ၼႂ်းမိုဝ်းၵူၼ်းပၢႆႈၽေးဝႃႈၼႆ။ ၸဝ်ႈၼႃႈတီႈထႆး တီႉၺွပ်းလႆႈယႃႈမႃႉ 60 သႅၼ်ပၢႆ ၼႂ်းၸႄႈဝဵင်းမႄႈသၢႆ မိူင်းထႆး။ မိူဝ်ႈဝၼ်းထီႉ 19 လိူၼ်ၸၼ်ႇဝႃႇရီႇ ပီ 2022 သိုၵ်းထႆးပလိၵ်ႈထႆး ႁူမ်ႈပႃးၸဝ်ႈၼႃႈတီႈၽၢႆႇၵဵဝ်ႇၶွင်ႈ တီႉၺွပ်းလႆႈယႃႈမႃႉ မိၵ်ႈ Y1 လႄႈ မိၵ်ႈ 9 သၢမ်တူဝ် တီႈၼႂ်းၸႄႈဝဵင်းမႄႈသၢႆ ဢၼ်ပဵၼ်လႅၼ်လိၼ်ထႆးလႄႈ ဝဵင်းတႃႈၶီႈလဵၵ်း တိတ်းၸပ်းၵၼ်ၼၼ်ႉဝႃႈၼႆ။ ယႃႈမဝ်းၵမ် ၸိူဝ်းဢၼ်တီႉၺွပ်းလႆႈၼႆႉ ပဵၼ်ဢၼ်ႁဵတ်းဢွၵ်ႇၼႂ်းမိူင်းႁူမ်ႈတုမ်သေ ဢၼ်လုၵ်ႉဢဝ်တၢင်းၸႄႈဝဵင်းမႄႈသၢႆ ၸႄႈတွၼ်ႈၵဵင်းႁၢႆး သူင်ႇၵႂႃႇတီႈမိူင်းထႆးပွတ်းၵၢင်ပုၼ်ႉလႄႈ ၸင်ႇလႆႈထုၵ်ႇတီႉၺွပ်းၸွမ်းတၢင်းၼႆယဝ်ႉ။ ပိူင်ပဵၼ်ၵေႃႈ ပွၵ်ႈၵမ်းၼႆႉ ၸုမ်းၸဝ်ႈၼႃႈတီႈၽၢႆႇၸွပ်ႇသွၵ်ႈ ၵူတ်ႇထတ်းၸွမ်းလႅၼ်လိၼ် ႁၼ်မႅၼ်ႈလူတ်ႉၵႃးဢၼ်ထၢင်ႇထိူမ်လမ်းၼိုင်ႈသေ ၸင်ႇလႆႈႁႄႉၵိုတ်းၵူတ်ႇထတ်းလူတ်ႉၵႃး ဢၼ်မီးၽူႈၸၢႆးၼိုင်ႈၵေႃႉ ဢႃႇယု 28 ပီ ၵူၼ်းႁေႃႈၵႃးလႄႈ လႆႈထူပ်းႁၼ်ထူင်ၽိူၵ်ႇ ဢၼ်သႂ်ႇယႃႈမဝ်းၵမ်ဝႆႉ 33 ထူင် ႁူမ်ႈယႃႈမႃႉတင်းမူတ်း 66 သႅၼ်မဵတ်ႉဝႃႈၼႆ။ ယူႇတီႈၸဝ်ႈၼႃႈတီႈၽၢႆႇထႆးၶဝ်လၢမ်းၶႃႈတႄႉ ယႃႈမဝ်းၵမ်ၼႆႉ လုၵ်ႉမႃးတၢင်းလႅၼ်လိၼ်တႆးထႆး တိတ်းၸပ်းၵၼ်သေ တၢင်ႇသႂ်ႇပႄႉလူင်းမႃးၸွမ်းသၢပ်ႇမႄႈၼမ်ႉ ယွၼ်ႉထတ်းႁၼ်ႁွႆးတိၼ်ၵူၼ်းတင်းၼမ် ၸွမ်းၽင်ႇၼမ်ႉၸိူဝ်းၼႆႉဝႃႈၼႆ။ ယွၼ်ႉတီႈထူင်ယႃႈမဝ်းၵမ် ဢၼ်ၸဝ်ႈၼႃႈတီႈထႆးတီႉၺွပ်းလႆႈၼၼ်ႉ လႆႈႁၼ်ပၢႆႉလိၵ်ႈသီၶဵဝ် သီလႅင် သီသူမ်ႈ တိတ်းၸပ်းဝႆႉၸွမ်းလႄႈ ၸဝ်ႈၼႃႈတီႈၽူႈမီးပုၼ်ႈၽွၼ်းၽၢႆႇထႆးၶဝ် တိုၵ်ႉသူင်ႇၵႂႃႇတီႈႁူင်းၵူတ်ႇထတ်းသေ တေၵူတ်ႇထတ်းတူၺ်းဝႃႈ ပဵၼ်ယႃႈမဝ်းၵမ်သႅၼ်းလႂ်ၼႆယူႇ။ ဢေႃႈၶႃႈ လိုၼ်းသုတ်းၼႆႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶဝ် တေဢမ်ႇလုတ်ႈႁၢမ်းၶၢဝ်ႇငၢဝ်းၶိုတ်းတၼ်းႁဝ်းၶႃႈ တီႈၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႃႈၼၼ်ႉ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ဝႆႉပၼ် ၶွင်ႇသီႇလိူၼ်မူၼ်းၼႆၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်သေၵမ်းၶႃႈ။